လွင်ႈလူၺ်ႈ ဢၼ်လႂ်ပဵၼ်ၵူၼ်းလၵ်းလႅမ်သဵမ်ၵႃႈ ဢၼ်လႂ်ပဵၼ်ၵူၼ်းမီးတၢင်းႁူႉ ဝႃႈၼၼ် ႁဝ်းၶႃႈ ဢမ်ႇႁူႉလႆႈၶႃႈ၊ ၺၢၼ်ႇၼႆႉ ဢမ်ႇၶိုတ်းလႆႈၶႃႈ။ ယဝ်ႉတီႈၽြႃးပဵၼ်ၸဝ်ႈ သပ်းလႅင်းၼႄပၼ်ၶႃႈ။ တီႈၼႆႈၼႆႉ ပုတ်ႉထၸဝ်ႈၶိုၼ်း ၽြႃးပဵၼ်ၸဝ်ႈၶိုၼ်း တွပ်ႇလၢတ်ႈၼႄဝႃႈၸိူင်ႉႁိုဝ်၊ ရႁၢၼ်းၶဝ်ဢိူဝ်ႈ ဝႃႈ ၵူၼ်းလၵ်းလႅမ်သဵမ်ၵႃႈ ၵူၼ်းဢၼ်မီးပိင်ႇၺႃႇ ဝႃႈၼၼ် တေလႆႈဝႃႈၸိူင်ႉႁိုဝ် ပေႃးၼႆၸိုင် ၵူၼ်းလၵ်းလႅမ်သဵမ်ၵႃႈ ဝႃႈၼႆႉ တင်းၵူၼ်းဢၼ်ပဵၼ်ၵူၼ်းမိူၵ်ႈ ႁဝ်းဝႃႈၼေႃႈ၊ တင်းၵူၼ်းမိူၵ်ႈႁေ တင်းၵူၼ်းလၵ်းလႅမ်သဵမ်ၵႃႈၼႆႉ ၶဝ်မႃးၼႆႉ မိူၼ်ၵၼ်ၵူၺ်းဝႃႈ၊ တၢင်းၵႂႃႇၶဝ်မိူၼ်ၵၼ်။ ၵူၼ်းမိူၵ်ႈမႂ်ႈ ဢၼ်ဝႃႈၼႆႉတႄႉ မိူဝ်ႈမၼ်းမႃးၵေႃႈ မၼ်းတေလုၵ်ႉတီႈ ဢပႄႇသီႇတီႈသေလႄႈမႃး၊ ထိုင်တီႈၶိုၼ်းမိူဝ်းၵႂႃႇၼႆၵေႃႈ သမ်ႉၶိုၼ်းၵႂႃႇတီႈဢပႄႇသီႇတီႈၼၼ်ႉ။ ဢၼ်ၼၼ်ႉ ၵဝ်ၽြႃးပဵၼ်ၸဝ်ႈဝႃႈ ပဵၼ်ၵူၼ်းမိူၵ်ႈယဝ်ႉဢႃႈ။ ၼႆႉ ၵူၼ်းမိူၵ်ႈၼႆႉ မိူဝ်ႈမႃးၵေႃႈ လုၵ်ႉတီႈဢပႄႇသီႇၶူင်းႁေလႄႈမႃး၊ ပေႃးၶိုၼ်းၵႂႃႇၵေႃႈ ၶိုၼ်းၵႂႃႇတီႈဢပႄႇသီႇတီႈၼႆႉ။ သတ်ႉတဝႃႇၼႆႉ သတ်ႉတႃႇရေႃး ဢပႃႇယ သၵၵေႇယ သတိသႃႇ ဝႃႈ ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆႉ ပဵၼ်ႁိူၼ်းၸဝ်ႈၵဝ်ႇၼႆႉ။ ၵူၼ်းမိူၵ်ႈၼႆႉ မိူဝ်ႈမႃးၵေႃႈ လုၵ်ႉတီႈဢပႄႇသီႇတီႈသေမႃး၊ မိူဝ်ႈမိူဝ်းၵေႃႈ ၶိုၼ်းမိူဝ်းၵႂႃႇတီႈဢပႄႇသီႇတီႈ။ ဢၼ်ၼၼ်ႉ ႁွင်ႉဝႃႈပဵၼ်ၵူၼ်းမိူၵ်ႈ။ ၵူၼ်းလၵ်းလႅမ်သဵမ်ၵႃႈၼႆႉ သမ်ႉဝႃႈၸိူင်ႉႁိုဝ်၊ မိူဝ်ႈမႃး လုၵ်ႉတီႈဢပႄႇသီႇတီႈသေလႄႈမႃး၊ မိူဝ်ႈမိူဝ်းၵႂႃႇၼၼ်ႉတႄႉ ဢမ်ႇၵႂႃႇၶိုၼ်းတီႈဢပႄႇသီႇတီႈဝႃႈ၊ ၵႂႃႇတီႈ ဢၼ်လွတ်ႈဢပႄႇသီႇတီႈၼၼ်ႉ။ ဢၼ်ၼႆႉ ႁွင်ႉဝႃႈပဵၼ်ၵူၼ်းလၵ်းလႅမ်သဵမ်ၵႃႈ ၵူၼ်းမီးပိင်ႇၺႃႇယဝ်ႉၼႆ ၽြႃးပဵၼ်ၸဝ်ႈ ႁေႃးၼႄၵႂႃႇၸိူင်ႉၼႆ။ ပွင်ႇဝႃႈႁင်ၼႆ ၵူၼ်းပႃႇလ ၵူၼ်းမိူၵ်ႈၼႆႉၼႆ ပွင်ႇဝႃႈ ၶဝ်ဢမ်ႇႁူႉလွင်ႈလူၺ်ႈ ထႅဝ်တူၼ်းပတိၸ်ႉၸသမုပ်ႉပၢတ်ႈႁေ မေႃတႅပ်း မေႃတႅပ်းပႅတ်ႈ ဢမ်ႇႁူႉလၢႆးတႅပ်းမၼ်းၼႆ ဢၼ်ၼႆႉ ႁွင်ႉဝႃႈပဵၼ်ၵူၼ်းမိူၵ်ႈဢႃႈ။ ၵူၼ်းလၵ်းလႅမ်သဵမ်ၵႃႈ ၵူၼ်းဝႃႈငၢႆႈၼၼ်ႉတႄႉ သမ်ႉႁူႉၸၵ်းလၢႆးတႅပ်းမၼ်းႁေ သမ်ႉႁဵတ်းၵၢၼ်တႅပ်းၶၢတ်ႇပၢတ်ႇပႅတ်ႈ တူင်ႇဝူင်းပတိၸ်ႉၸသမုပ်ႉပၢတ်ႈၼႆႉၼႆ ဢၼ်ၼႆႉပဵၼ်ၵူၼ်းလၵ်းလႅမ်သဵမ်ၵႃႈ ဝႃႈၸိူင်ႉၼႆ။ ၸင်ႇဝႃႈ ၼႂ်းၵႃႈပတိၸ်ႉၸသမုပ်ႉပၢတ်ႈၼႆႉၼႆ ဢၼ်ပဵၼ် ဢတိတ်ႈ ဢၼ်ႁဝ်းပဵၼ်မႃး